မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ဝႃႉသၼႃႇ ၵၼ်တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းၼႂ်းဝၼ်းထီႉ 25 လိူၼ်ထီႉ 9 ပီ 2025 လိူၼ် 11 မႂ်ႇ 4 ၶမ်ႈ။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇၵၢၼ်သိုၵ်းၵၢၼ်မိူင်း ပၢင်တိုၵ်းတီႈၼႂ်းမိူင်းတႆး တေမႃးတေႃႉတႆႇၶႆႈၼႄပၼ် ၽူႈထွမ်ႇငိၼ်းႁဝ်းၶဝ် လႆႈငိၼ်းၸွမ်းၵၼ်ၵႂႃႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၵျွၵ်ႉမႄး။ ၽွင်းသိုၵ်းမၢၼ်ႈတင်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ ဝိႁၢၼ်ၵျွင်းဝၢၼ်ႈပၢင်တီး မိူင်းတၢင်ႉ။ ဢေႃႈၶႃႈ ပူၼ်ႉမႃး မိူဝ်ႈဝၼ်းထီႉ 24 သႅပ်ႇထႅမ်ႇပႃႇ 2025 မိူဝ်ႈၼႆႉ ၽွင်းငမ်းသိုၵ်းၶွင်ႇသီႇသိုၵ်းမၢၼ်ႈ တင်းတိုၵ်းတိုၵ်းၽဵဝ်ႈသိုၵ်းပလွင် TNLA ယူႇတီႈၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်းဝႆႉယူႇၼၼ်ႉ ႁိူဝ်းမိၼ် တပ်ႉသိုၵ်းမၢၼ်ႈ ဢဝ်မၢၵ်ႇမႃးပွႆႇသႂ်ႇ TNLA လႄႈ ႁဵတ်းႁႂ်ႈမၢၵ်ႇတူၵ်းသႂ်ႇ ဝိႁၢၼ်ၵျွင်းမုၼ်ၸဝ်ႈ ဝၢၼ်ႈပၢင်တီး ဢိူင်ႇမိူင်းတၢင်ႉ ၸႄႈဝဵင်းၵျွၵ်ႉမႄး ၼႆယဝ်ႉ။ တီႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ယွၼ်ႉပၢင်တိုၵ်းၼႂ်းၵႄႈသိုၵ်း ၼႂ်းၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းလွႆ TNLA ၶဝ် ႁၢဝ်ႈႁႅင်းမႃးလႄႈ ဝၼ်းထီႉ 24 လိူၼ်ထီႉ 9 ပီ 2025 မိူဝ်ႈၼႆႉ ယၢမ်းဝၢႆးဝၼ်း 1 မူင်း 8 မိၼိတ်ႉ ႁိူဝ်းမိၼ်သိုၵ်းမၢၼ်ႈ ဢဝ်မၢၵ်ႇသႅၼ်း 250 ပွင်ႇ သွင်လုၵ်ႈ ပွႆႇလူင်းသႂ်ႇ သိုၵ်းပလွင် TNLA ၶဝ်လႄႈ ႁဵတ်းႁႂ်ႈသိမ်ႇၵျွင်း လႄႈ ၵျွင်းသုင်းသွမ်း ဝၢၼ်ႈပၢင်တီး လႆႈလူႉၵွႆတင်းၼမ် ၼႆယဝ်ႉ။ တေႃႇထိုင်ယၢမ်းလဵဝ်ၼႆႉၵေႃႈ ၸိူဝ်းႁိမ်းႁွမ်းဝၢၼ်ႈၼႃးဢၢႆၶၢၼ်ႉ ဢၼ်ယၢၼ်ၵႆဝဵင်းၵျွၵ်ႉမႄး ဢမ်ႇထိုင် 10 လၵ်းၼၼ်ႉ ငႃးသိုၵ်းမၢၼ်ႈတင်းသိုၵ်းတဢၢင်း TNLA DPLA PDF တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇၼႆ လႅင်ႈၶၢဝ်ႇတႅဝ်းၼႃႈသိုၵ်းၵေႃႉၼိုင်ႈ လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းဝၢႆးဝၼ်း 1 မူင်းပၢႆၼၼ်ႉ ႁိူဝ်းမိၼ် ၵျႅတ်ႉၾၢႆႇတႃႇ လမ်းၼိုင်ႈ မႃးပွႆႇမၢၵ်ႇလူင်းသႂ်ႇတီႈဝၢၼ်ႈပၢင်တီး တိူဝ်ႉၺႃးၵျွင်းၵွႆတင်းၼမ်ဢေႃႈ။ ၵတ်ႉၵႃႈလႃႈ ၸဝ်ႈသြႃႇၶဝ် ဢွၼ်ၸဝ်ႈသၢင်ႇၶဝ် ၶၢႆႉဝႆႉထႃႈဢွၼ်တၢင်း လွင်ႈတုမ်ႉတိူဝ်ႉၺႃးၵူၼ်းတႄႉ ဢမ်ႇမီးၶႃႈ။ တေႃႈၼင်ႇၵျွင်းမုၼ်ၸဝ်ႈၵေႃႈ ဢမ်ႇဝႆႉ ယဵၼ်းပဵၼ်ပဝ်ႉမၢႆ တၢင်းၵၢၼ်သိုၵ်းမၢၼ်ႈၶဝ်ပႅတ်ႈ။ ၾႆးသိုၵ်းၼႆႉ ၶဝ်တိုၼ်းဝႃႈ ဢမ်ႇသွၼ်ႇပၼ်လုၵ်ႈ လွင်ႈလူႉသုမ်းၵူၼ်းမိူင်းလႄႈ ဢွင်ႈတီႈသႃႇသၼႃႇသင်တႄႉလူင်။ မိူဝ်ႈၼႆႉၵေႃႈ ပၢင်တိုၵ်းၵေႃႈ တိုၵ်ႉပဵၼ်ယူႇ ၸိူဝ်းႁိမ်းဝၢၼ်ႈၼႃးဢၢႆၶၢၼ်ႉၼၼ်ႉၵူၺ်း။ ဢၼ်သိုၵ်းမၢၼ်ႈၶဝ် ၵႆႉဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႆႉၵေႃႈ ပေႃးၵူၼ်းဝၢၼ်ႈပႃႈယဝ်ႉၼႆ သိုၵ်းၸိူဝ်းၼႆႉၵေႃႈ သမ်ႉၵႆႉမူၵ်းဝႆႉၸွမ်းၼႂ်းဝၢၼ်ႈၼၼ်ႉၼႃႇ။ ၽွၼ်းယွၼ်ႉမၼ်းၼႆႉ မိူၼ်ၼင်ႇတီႈလႆႈႁၼ်ယူႇၼၼ်ႉၶႃႈ လၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၶွင်ႇသီႇသိုၵ်းမၢၼ်ႈလႄႈ သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်မႃး မီးၶၢဝ်းတၢင်း 1 လိူၼ်ပၢႆယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး မွၵ်ႈ 20 ဝၢၼ်ႈပၢႆႁူဝ် ၼပ်ႉၵူၼ်းၸမ် 10,000 လႄႈ ဢွၼ်ၵၼ်ငိူင်ႉပၢႆႈၽေးဝႆႉသေတႃႉ ၵူၺ်းၵႃႈ တီႈယူႇတၼ်းသဝ်းႁိူၼ်းယေးလႄႈ ၶူဝ်းၶွင်ၸွမ်းၼႂ်းလၢၼ်ႉၼၼ်ႉ သမ်ႉထုၵ်ႇၺႃး ၸုမ်းသိုၵ်းလႄႈ ၽူႈလၵ်ႉၶဝ် ၶဝ်ႈသွၵ်ႈတဝ်ဢဝ် ၶူဝ်းၶွင်ၵႂႃႇ သမ်ႉပေႃးဢမ်ႇၵိုတ်းလိူဝ်သင်သေ ႁဵတ်းႁႂ်ႈၵူၼ်းမိူင်းဢၼ်လႆႈပၢႆႈၽေးဝႆႉၼၼ်ႉ မႆႈၸႂ်ထႅင်ႈတၢင်းၼိုင်ႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ သိုၵ်းတႆးလႅင် တင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈၼႂ်းဝၢၼ်ႈမွၵ်ႇၼၼ်ႉၼႆၶႃႈဢေႃႈ။ ဢေႃႈၶႃႈ KIA လေႃႇတိုၵ်းတီႈလၵ်းတႃႇဝတၢႆႇ ႁိမ်းဝဵင်းဝၢၼ်ႈမွၵ်ႇ။ မိူဝ်ႈဝၼ်းထီႉ 23 လိူၼ်ထီႉ 9 ပီ 2025 ၼၼ်ႉ တပ်ႉပွင်းၸု ဢၼ်တပ်ႉသိုၵ်းၶၢင် KIA ဢွၼ်ႁူဝ် ႁူမ်ႈပႃးၸုမ်းသိုၵ်း PDF ၵႃႈတူႈၼၼ်ႉ ထူဝ်းၼႃႈသိုၵ်း ၶဝ်ႈလေႃႇတိုၵ်းတီႈလၵ်းတႃႇဝတၢႆႇ ဢၼ်ႁိမ်းဝဵင်းဝၢၼ်ႈမွၵ်ႇ ၼႃႈလိၼ် တိူင်းၸႄႈၵႅင်း ပွတ်းၼိူဝ် ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ သိုၵ်းပွင်းၸု ဢၼ်ၸုမ်းသိုၵ်းၶၢင် KIA ဢွၼ်ႁူဝ် ၶဝ်ႈလေႃႇတိုၵ်းယိုတ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇ မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇၼၼ်ႉသေ ယၢမ်းလဵဝ် တင်းတိုၵ်ႉသိုပ်ႇလေႃႇတိုၵ်းထႅင်ႈ ပွတ်းၽၢႆႇတူၵ်းဝဵင်းဝၢၼ်ႈမွၵ်ႇၼၼ်ႉထႅင်ႈယူႇ လႆႈႁူႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝၢၼ်ႈမွၵ်ႇၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်းၶၢင် KIA လႄႈ PDF ၵႃႈတူႈ မႃးလေႃႇတိုၵ်း တီႈလၵ်းတႃႇဝတၢႆႇ ႁိမ်းဝဵင်းဝၢၼ်ႈမွၵ်ႇၼၼ်ႉဝႆႉယူႇ။ တီႈပၢင်ၵိုတ်းၵႃး ၶမူဝ်းၵႃးၼၼ်ႉ မီးၵႃးၽူဝ်းဝီးၽႅဝ်မႃးတင်းၼမ် ဢၼ်လုၵ်ႉတၢင်းပၢင်ၵိုတ်းၵႃးၶမူဝ်းလူင်းမႃးၵေႃႈမီး ဢဝ်တရူၼ်းလႄႈ မၢၵ်ႇသျွတ်ႉ ပွႆႇသႂ်ႇတင်းၼမ်သေ ႁိပ်ႈတိုၵ်းဝႆႉဢေႃႈ ဝႃႈၼႆ။ တပ်ႉပွင်းၸု KIA လႄႈ PDF ၵႃႈတူႈၶဝ်ၼႆႉ တႄႇတိုၵ်းတေႃႇဝဵင်းဝၢၼ်ႈမွၵ်ႇ ၸဵမ်မိူဝ်ႈဝၼ်းထီႉ 15 လိူၼ်ထီႉ 9 ပီ 2025 ၼၼ်ႉမႃးသေ မိူဝ်ႈဝၼ်းထီႉ 20 လိူၼ်ထီႉ 9 ပီ 2025 ၼၼ်ႉ ယိုတ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇလႆႈတင်းမူတ်းၼႆယဝ်ႉ။ ယဝ်ႉၵေႃႈ တေႃႈလဵဝ် သိုၵ်းပွင်းၸု ဢၼ်ၸုမ်းသိုၵ်းၶၢင် KIA ဢွၼ်ႁူဝ်ၼၼ်ႉ သိုပ်ႇလေႃႇတိုၵ်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တၢင်းၼိုင်ႈလႄႈ ထႅင်ႈၽၢႆႇၼိုင်ႈၵေႃႈ လေႃႇတိုၵ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးၽၢႆႇတၢင်းတူၵ်းဝဵင်းဝၢၼ်ႈမွၵ်ႇၼၼ်ႉ ဝႃႈၼႆယဝ်ႉ။ ယွၼ်ႉဝႃႈ ဝဵင်းဝၢၼ်ႈမွၵ်ႇၼႆႉ ပဵၼ်ဝဵင်းဢၼ်ၶဝ်ႈမႃးၼႂ်းမိူင်းၶၢင်ဝဵင်းၼိုင်ႈလႄႈ တႃႇတေတတ်းႁဵတ်း ႁႄႉႁၢမ်ႈတပ်ႉသိုၵ်းမၢၼ်ႈ ဢမ်ႇႁႂ်ႈၶိုၼ်ႈၼႃႈၶဝ်ႈမႃးၼႂ်းမိူင်းၶၢင်လႆႈၼၼ်ႉ သိုၵ်းၶၢင် KIA ၸင်ႇပိုတ်ႇပၢင်တိုၵ်းယိုတ်းသိမ်းဝဵင်းၼၼ်ႉ ဝဵင်းၼႆၵေႃႈ ၸၢင်ႈပဵၼ်လႆႈၼႆ ၽူႈပၵ်းပႂ်ႉတႃတူၺ်းၸွမ်းငဝ်းလၢႆးၵၢၼ်သိုၵ်း ၼႂ်းတိူင်းၸႄႈၵႅင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုပ်ႇသေၼႆႉၵေႃႈ တပ်ႉသိုၵ်းၶၢင် KIA ၼႆႉ တေၸၢင်ႈသိုပ်ႇတိုၵ်းသိမ်းဢဝ်ပႃး ဝဵင်းႁူမ်ႇမၢၵ်ႇလၢင်း လႄႈ ဝဵင်းၵၢတ်ႇသႃႇ ၸိူဝ်းၼႆႉ။ ၵူၺ်းၵႃႈ ၸွင်ႇတပ်ႉသိုၵ်းၶၢင် KIA တေၵုမ်းၵမ်လႆႈ ႁိုင်ၵႃႈႁိုဝ်ၼႆၼၼ်ႉၵေႃႈ တေလႆႈပႂ်ႉတူၺ်းၸွမ်းထႅင်ႈၵွၼ်ႇ။ လွင်ႈဢၼ်သိုၵ်းၶၢင် KIA ပိုတ်ႇၼႃႈသိုၵ်း လေႃႇတိုၵ်းသိမ်းဢဝ် ၼႃႈလိၼ်တႆးလႅင်ၸိူဝ်းၼႆႉၵေႃႈ ပဵၼ်လွင်ႈၶတ်းၸႂ် တႃႇတတ်းပႅတ်ႈဢဵၼ်ႁႅင်းတႆးလႅင် လႄႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼၼ်ႉၵေႃႈ ၸၢင်ႈပဵၼ်လႆႈဝႃႈၼႆ။ ၽွင်းသိုၵ်းၶၢင် KIA ဢွၼ်ႁူဝ် ၸုမ်းလုၵ်ႉၽိုၼ်ႉ PDF တိုၵ်ႉၵႂႃႇပၢင်တိုၵ်း ယိုတ်းသိမ်းဢဝ်ဝဵင်း ၼႂ်းၸႄႈဝဵင်းမိူင်းၶၢင် လႄႈ ၼႃႈလိၼ်တိူင်းၸႄႈၵႅင်းယူႇၼၼ်ႉ ၽၢႆႇၼိုင်ႈတၢင်းၼိုင်ႈၵေႃႈ ယင်းမီးၽႅၼ်ၵၢၼ်ယိုၼ်ႈမိုဝ်း တႃႇတေဢုပ်ႇဢူဝ်း လွင်ႈငမ်းယဵၼ် ငုပ်ႉငီႉၵၼ်တင်းသိုၵ်းမၢၼ်ႈဝႆႉယူႇၼႆယဝ်ႉ။ ဢေႃႈၶႃႈ ႁဝ်းမႃးထွမ်ႇထႅင်ႈ SNA လႄႈ KIA PDF ပဵၼ်ပၢင်တိုၵ်းၵၼ် ၼႂ်းဝၢၼ်ႈၼႃးမႂ်ႇ ၸႄႈဝဵင်းႁူမ်ႈလၢင်း SNA တီႉၺွပ်းလႆႈတူဝ်လိပ်း KIA PDF တင်းၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 23 သႅပ်ႇထႅမ်ႇပႃႇ 2025 မိူဝ်ႈဝႃးၼၼ်ႉၵေႃႈ တပ်ႉသိုၵ်းၸိုင်ႈၸၢတ်ႈတႆးလႅင် SNA လႄႈ တပ်ႉသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ် တီႈဝၢၼ်ႈၼႃးမႂ်ႇ လႄႈ ဝၢၼ်ႈၼွင်ပူဝ်ႇ ဢွင်ႇၸၢမ်ႇပျႃႉ ၸႄႈဝဵင်းႁူမ်ႈလၢင်း ၼႃႈလိၼ်တိူင်းၸႄႈၵႅင်းပွတ်းၼိူဝ် လႆႈႁူႉၼင်ႇၼႆ။ ဝၢၼ်ႈၼႃးမႂ်ႇၼႆႉ မီးႁိမ်းဝၢၼ်ႈၼွင်ပူဝ်ႇ ဢွင်ႇသေ မီးႁိမ်းၽွင်ႇမႄႈၼမ်ႉ ဢူႉရူႉ မီးၸိူဝ်ႉၶိူဝ်းတႆးလႅင် ယူႇသဝ်းဝႆႉတင်းၼမ်။ ဝၢၼ်ႈၼႆႉ တပ်ႉသိုၵ်းပွင်ၸု KIA PDF လႄႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၵေႃႈ ၶိုင်ႈၼိုင်ႈၼႆယဝ်ႉ။ ဢေႃႈၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၢၼ်ႈလႃႉၶျိၼ်ႇၵုင်း ဢၼ်မီးႁိမ်းဝၢၼ်ႈၼႃးမႂ်ႇၼၼ်ႉၵေႃႈ တပ်ႉႁူမ်ႈပွင်း KIA PDF လေႃႇတိုၵ်း တပ်ႉသိုၵ်းတႆးလႅင် SNA ဝႆႉထႅင်ႈယူႇသေ တင်းသွင်ဝၢၼ်ႈ ယွၼ်ႉပၢင်တိုၵ်းလႄႈ ၵူၼ်းမိူင်းလႆႈဢွၼ်ၵၼ် ငိူင်ႉၶၢႆႉ ပၢႆႈၽေးပၢင်တိုၵ်းဝႆႉၵႂႃႇ ဝႃႈသွၼ်ႈယူႇၸွမ်း ဢွင်ႈတီႈလွတ်ႈၽေးဝႆႉ လႆႈႁူႉၼင်ႇၼႆ။ ၼႂ်းပၢင်တိုၵ်းၼၼ်ႉ လႅင်ႈၶၢဝ်ႇၼႃႈသိုၵ်း ၶွင်တပ်ႉသိုၵ်းတႆးလႅင် SNA ဢွၵ်ႇဝႆႉဝႃႈ တီႉၺွပ်းလႆႈၵူၼ်းသိုၵ်းၶၢင် KIA လႄႈ PDF ၶဝ် ၸမ်မွၵ်ႈ 20 ၵေႃႉ ဝႃႈၼႆ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၶဝ်ၼႆႉ ၶတ်းၸႂ်ဢဝ်ၵွင်ႈၵၢင်ႇ ၵမ်ႉၸွႆႈထႅမ်ပၼ် PDF ၼႂ်းပိုၼ်ႉတီႈသေ ၶိုင်ဢၢၼ်းတေၶႂ်ႈႁုပ်ႈသိမ်းဢဝ် ပႃးဝဵင်းႁူမ်ႇမၢၵ်ႇလၢင်းၼၼ်ႉထႅင်ႈ လႆႈႁူႉၼင်ႇၼႆ။ ၽႅၼ်ၵၢၼ်တႃႇ KIA ၼႆႉ ဢဝ် PDF ၼႂ်းပိုၼ်ႉတီႈ ပဵၼ်ၶိူင်ႈမိုဝ်းသေ တေယိုတ်းသိမ်းဢဝ်လႆႈဝဵင်းႁူမ်ႇမၢၵ်ႇလၢင်းၼၼ်ႉ သိုၵ်းၶၢင် KIA ဢွၼ်ႁူဝ် PDF ၼႂ်းပိုၼ်ႉတီႈၶဝ်သေ လုၵ်ႉတၢင်းၸႄႈဝဵင်းသူၺ်ႇပီႇဢေး လုၵ်ႉတၢင်းၽၢႆႇဝၢၼ်ႈၼွင်ပူဝ်ႇ ဢွင်ႇၸၢမ်ႇပျႃႉ ဝဵင်းတူပ်းမိုဝ်း ၵၢတ်ႇသႃႇ မိင်ႇတႃႇ ၸွမ်းႁိမ်းႁွမ်းၸိူဝ်းၼႆႉသေ ထူဝ်းသိုၵ်းသေ မႃးလေႃႇတိုၵ်းၼႆယဝ်ႉ။ ဝဵင်းဢၼ်မီးႁိမ်းႁွမ်းဝဵင်းႁူမ်ႇမၢၵ်ႇလၢင်း ဢၼ်ပဵၼ်ဝဵင်းဝၢၼ်ႈမွၵ်ႇၼၼ်ႉၵေႃႈ ထုၵ်ႇသိုၵ်းၶၢင် KIA ဢွၼ်ႁူဝ် PDF တိုၵ်းသိမ်းဢဝ်လႆႈ မိူဝ်ႈဝၼ်းထီႉ 20 သႅပ်ႇထႅမ်ႇပႃႇ 2025 ၼၼ်ႉ တင်းမူတ်းယဝ်ႉ ဝႃႈၼႆ။ ယွၼ်ႉၼၼ်လႄႈ သင်ဝႃႈ သိုၵ်းၶၢင် KIA PDF ၶဝ် တိုၵ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇ လႄႈ ဝဵင်းႁူမ်ႇမၢၵ်ႇလၢင်းၼၼ်ႉ တဵမ်ထူၼ်ႈၼႆၸိုင် KIA ၶဝ် တေၸၢင်ႈၵုမ်းၵမ်လႆႈ တိူင်းၸႄႈၵႅင်းပွတ်းၵၢင် တေႃႇထိုင်ပွတ်းၼိူဝ်သေဢမ်ႇၵႃး တေၸၢင်ႈၵုမ်းၵမ်လႆႈပႃးထႅင်ႈ တေႃႇထိုင်လႅၼ်လိၼ်ဢိၼ်းတီးယႃး မိူင်းမၢၼ်ႈၼၼ်ႉလႆႈတင်းမူတ်းသေ ၸၢင်ႈၵွင်းသၢၼ်လႆႈပႃး ပိုၼ်ႉတီႈမိူင်းၶျၢင်း မိူင်းယႃႇၶႅင်ႇ မိူင်းမၢၼ်ႈပွတ်းၵၢင် ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇ သိုၵ်းၵူဝ်းၵၢင်ႉ ၵဵပ်းသဵၼ်ႈမၢႆၵူၼ်းၼႂ်းဢိူင်ႇႁူဝ်ယႃႉ တႃႇႁဵတ်းဝႂ်မုင်ႉႁေႃႁိူၼ်း လႄႈ မၢႆၾၢင်ပၼ် ဝႃႈၼႆၶႃႈ။ ဢေႃႈၶႃႈ တႄႇႁၢင်လိူၼ်သႅပ်ႇထႅမ်ႇပႃႇၼႆႉမႃး သိုၵ်းၵူဝ်းၵၢင်ႉ ႁႂ်ႈၵူၼ်းၼႂ်း 16 ဝၢၼ်ႈ ဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇ ႁဵတ်းဝႂ်မုင်ႉႁေႃႁိူၼ်း လႄႈ ဝႂ်မၢႆၾၢင်ၵူဝ်းၵၢင်ႉ ပေႃးဢမ်ႇႁဵတ်း တေၼပ်ႉသွၼ်ႇပဵၼ်ၶႅၵ်ႇ ဝႃႈၼႆ။ ၼႂ်းဝၼ်းထီႉ 18 လိူၼ်ထီႉ 9 ပီ 2025 ၼႆႉ သိုၵ်းၵူဝ်းၵၢင်ႉ ႁွင်ႉဢဝ် ၵၢင်ႉၵႄႇၵူၼ်းဝၢၼ်ႈ ဢၼ်မီးၼႂ်းဢိူင်ႇႁူဝ်ယႃႉသေ ဢုပ်ႇၵုမ်ၵၼ် လွင်ႈတေႁဵတ်းဝႂ်မုင်ႉႁေႃႁိူၼ်း လႄႈ မၢႆၾၢင်ၼႆသေ လူင်းၵဵပ်းသဵၼ်ႈမၢႆ တႃႇဝႂ်မုင်ႉႁေႃႁိူၼ်းၵႂႃႇ ၼႂ်းဝၼ်းထီႉ 20 9 လိူၼ် ပီ 2025 ၼႂ်းဢိူင်ႇႁူဝ်ယႃႉ ၵူၼ်းမႃးႁဵတ်းဝႂ်မုင်ႉႁေႃႁိူၼ်းၵူဝ်းၵၢင်ႉ ႁူဝ်ၵူၼ်းမီး 500 ပၢႆၼႆယဝ်ႉ။ ၵူၼ်းၸၢႆးပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ ဝၼ်းထီႉ 20 ၼၼ်ႉ မႃးႁဵတ်းပၼ်ဝၼ်းလဵဝ် ၵူၼ်းႁဵတ်းမီး 500 ပၢႆ ၼႂ်းဢိူင်ႇႁူဝ်ယႃႉ 80% ၼႆ ၵႂႃႇႁဵတ်းၵၼ်ၵမ်ႈၼမ် ၵမ်ႈၽွင်ႈၵေႃႈ ဢမ်ႇႁတ်းႁဵတ်း။ ဢၼ်ႁဵတ်းပၼ်ၵႂႃႇ ၼႂ်းဝၼ်းထီႉ 20 ၼႆႉ ပဵၼ်တႃႇဝႂ်မုင်ႉႁေႃႁိူၼ်းၵူၺ်း ထႅင်ႈ 4 လိူၼ် ၸွင်ႇလႆႈၼႆ မၢႆၾၢင်တႄႉ ဝၢႆးလင်ၼၼ်ႉ ၸွင်ႇတေလႆႈႁဵတ်း ဝႃႈၼႆ။ ၽွင်းသိုၵ်းၵူဝ်းၵၢင်ႉၶဝ် မႃးၵဵပ်းသဵၼ်ႈမၢႆတႃႇဝႂ်မုင်ႉႁေႃႁိူၼ်းၼၼ်ႉ ပႃးႁွင်ႈၵၢၼ်ၾၢႆႇၽွင်းငမ်းၵူႈလွင်ႈ သိုၵ်းၵူဝ်းၵၢင်ႉ ၾၢႆႇၸႄႈဝဵင်း လႄႈ ၾၢႆႇၽွင်းငမ်း ႁူမ်ႈၵၼ်မႃးၵဵပ်းသဵၼ်ႈမၢႆၼႆယဝ်ႉ။ လိူဝ်ၼၼ်ႉ သင်ဝႃႈၵူၼ်းမိူင်းဢမ်ႇႁဵတ်းဝႂ်မၢႆၾၢင် လႄႈ ဝႂ်မုင်ႉႁေႃႁိူၼ်းၵူဝ်းၵၢင်ႉၼႆ ပဵၼ်ၵူၼ်းပိုၼ်ႉတီႈ တႄႉတႄႉယူႇၵေႃႈ တေဝႃႈပဵၼ်ၶႅၵ်ႇၼႆ ၵူဝ်းၵၢင်ႉလၢတ်ႈတီႈၵၢင်ႉၵေႇၼႂ်းပိုၼ်ႉတီႈၼင်ႇၼႆ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ ဢမ်ႇတဵၵ်းတဵင်သေတႃႉ ၶေႃႈၵႂၢမ်းဢၼ်ၶဝ်ဝႃႈ ပေႃးဢမ်ႇႁဵတ်း တေၼပ်ႉႁဝ်းၶဝ်ပဵၼ်ၸဝ်ႈၶႅၵ်ႇၼၼ်ႉ လီၼၵ်းၸႂ်တႄႉၶႃႈ။ မၼ်းၵေႃႈပွင်ႇဝႃႈ တဵၵ်းတဵင်လူၺ်ႈလၢႆးတၢင်းၵူတ်းငွၵ်းၼၼ်ႉၵူၺ်း။ မိူင်းလႄႈမိူင်းႁဝ်း လီတိူဝ်ႉၸႂ်ၼႃႇ။ ပေႃးၵူၼ်းမိူင်းဢမ်ႇႁဵတ်းဝႆႉ ပေႃးဝၢၼ်ႈမိူင်းပိၼ်ႇ တေသုမ်းသုၼ်ႇလႆႈၵူၼ်းပိုၼ်ႉတီႈၵူႈလွင်ႈ။ တႃႇလဵဝ်ၼႆႉ ဝႂ်မုင်ႉႁေႃႁိူၼ်း တေမီးသွင်ဢၼ် ၾၢႆႇမၢၼ်ႈ ၾၢႆႇၵူဝ်းၵၢင်ႉဝႆႉ ဝႃႈၼႆ။ ယၢမ်းလဵဝ် သိုၵ်းၵူဝ်းၵၢင်ႉ လူင်းၵဵပ်းသဵၼ်ႈမၢႆ တႃႇဝႂ်မုင်ႉႁေႃႁိူၼ်း ဢွၼ်တၢင်းသေ ပေႃးလႆႈမႃးဝႂ်မုင်ႉႁေႃႁိူၼ်း တေလႆႈပၼ်ငိုၼ်းတႃႇၼိုင်ႈႁိူၼ်း 6,000 ပျႃး၊ တၢမ်ႇမၢႆၾၢင် တေလႆႈပၼ် 18,000 ပျႃး ၼႆယဝ်ႉ။ ဝၢၼ်ႈဢၼ်သိုၵ်းၵူဝ်းၵၢင်ႉၶဝ် ၸတ်းႁဵတ်းပၼ်မၢႆၾၢင် 16 ဝၢၼ်ႈၼၼ်ႉ ပဵၼ်ဝၢၼ်ႈၼမ်ႉတူၵ်း ၵွင်းမွင် ပၢင်ၼႃးႁူၵ်း လၵ်းၸၢင်ႉ ဝၢၼ်ႈလူင် ဝၢၼ်ႈဢွႆႈ ပၢင်ယွင်ႇ ပၢင်ၵူဝ်း ၼွင်မူဝ် ၼမ်ႉလၼ်ႈ ႁူဝ်လွင်း ၵွင်းၼႃးမူၼ်း ၸဵမ်ၸိူဝ်းၼႆႉ ၼႆယဝ်ႉ။ ဢိူင်ႇႁူဝ်ယႃႉၼႆႉ တင်းမူတ်းမီး 21 ဝၢၼ်ႈ မီးၾၢႆႇႁွင်ႇဝဵင်းမိူင်းယႆ ယၢၼ်ဝဵင်းႁႃႈလၵ်း။ ဝဵင်းမိူင်းယႆၼႆႉ ဢမ်ႇတိူဝ်ႉၸၢၵ်ႈ ၽႅၼ်ယၢၼ်သိုၵ်း 1027 သေတႃႉ ၵူၼ်းမိူင်းၸိူဝ်းထူပ်းၽေးပၢင်တိုၵ်းၼၼ်ႉ ဢွၼ်ၵၼ်မႃးသွၼ်ႈယူႇသဝ်းဝႆႉတင်းၼမ်။ ပႃးၸဵမ်သိုၵ်းမၢၼ်ႈလႃႈသဵဝ်ႈၵေႃႈမႃးယင်ႉယူႇသဝ်းဝႆႉ ၽွင်းလႆႈထွႆထွၼ်ပၢင်သိုၵ်းၵူဝ်းၵၢင်ႉ ၽွင်းပၢင်တိုၵ်းၽႅၼ်ယၢၼ်သိုၵ်း 1027 ၼၼ်ႉ သိုၵ်းတႆး SSPP ၼႄၽၢင်ႁၢင်ႈသိုၵ်း ဢဝ်ႁႅင်းသိုၵ်းတူင်ႉၼိုင်ၵႂႃႇမႃးၵၢင်ဝဵင်းယူႇသေတႃႉ ဝၢႆးပၢင်တိုၵ်းၼႆႉ မီးပႃးသိုၵ်းၵူဝ်းၵၢင်ႉ MNDAA သိုၵ်းဝႃႉ UWSA လႄႈ သိုၵ်းမၢၼ်ႈၸိူဝ်းၼႆႉထႅင်ႈ ႁဵတ်းႁႂ်ႈၵူၼ်းမိူင်းထုၵ်ႇတဵၵ်းတဵင်လႆႈလၢႆပႃႉလၢႆၽၢႆႇ ဝႃႈၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ၼႂ်းဝၼ်းထီႉ 16 လိူၼ်ဢေႃးၵတ်ႉ ၶႃႈႁၢပ်ႇၵၢၼ်ၼႂ်းၸုမ်းသိုၵ်းတဢၢင်း TNLA လူင်းတဝ်ၼႂ်းဝၢၼ်ႈ တဵၵ်းၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ၼႂ်းထုင်ႉမၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇသေ လွၵ်ႇငိူတ်ႈ တဵၵ်းႁႂ်ႈႁဵတ်းမၢႆၾၢင် ၼိုင်ႈႁိူၼ်းလႂ်ၼိုင်ႈၵေႃႉ ၼင်ႇၵဝ်ႇ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ပျီႇတူႉၸိတ်ႉပဢူဝ်း PNO ၸႂ်ႉၵူၼ်းထုင်ႉၸၢမ်ၵႃး ၼုင်ႈၶူဝ်းသိုၵ်း ပၼ်ႇပုတ်ႈၵၼ်ပႂ်ႉယၢမ်း 10 ဝၼ်းၼိုင်ႈပွၵ်ႈ ဝႃႈၼႆၶႃႈ။ ဢေႃႈၶႃႈ ပျီႇတူႉၸိတ်ႉပဢူဝ်း PNO ၸႂ်ႉၵူၼ်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၼုင်ႈၶူဝ်းသိုၵ်း ပၼ်ႇပုတ်ႈၵၼ်ပႂ်ႉယၢမ်း ဢဝ်ႁူမ်ႇလူမ်ႈၼႂ်းဝၢၼ်ႈ 10 ဝၼ်းၼိုင်ႈပွၵ်ႈ ဝႃႈၼႆ။ တႄႇႁၢင်လိူၼ်ဢေႃးၵတ်ႉၼႆႉမႃး ပျီႇတူႉၸိတ်ႉ PNO ၶဝ်ပၵ်းတပ်ႉဝႆႉၼႂ်းဝၢၼ်ႈထုင်ႉၸၢမ်ၵႃးသေ ၵဵပ်းငိုၼ်းၵူၼ်းဝၢၼ်ႈ ၼိုင်ႈႁိူၼ်း 500,000 ပျႃး။ သင်ဢမ်ႇပၼ်လႆႈငိုၼ်းၼႆၸိုင် ၸႂ်ႉၵူၼ်းဝၢၼ်ႈ ၼုင်ႈၶူဝ်းသိုၵ်း PNO သေ 10 ဝၼ်းၼိုင်ႈပွၵ်ႈ ပၼ်ႇပုတ်ႈၵၼ်ပႂ်ႉယၢမ်းၼႂ်းဝၢၼ်ႈ ဝႃႈၼႆ။ ၵူၼ်းၸၢႆးဝၢၼ်ႈၽြႃးလွႆ လၢတ်ႈၽူႈတွႆႇႁွၵ်ႈဝႃႈ PNO ၶဝ်ယွၼ်းငိုၼ်း ၼိုင်ႈႁိူၼ်း 500,000 ပေႃးဢမ်ႇပၼ်လႆႈ 500,000 ၼႆ ၸႂ်ႉၼုင်ႈၶူဝ်းသိုၵ်းၶဝ်သေ ယိပ်းၵွင်ႈပႂ်ႉယၢမ်းၼႂ်းဝၢၼ်ႈ။ ၶဝ်ဢမ်ႇပၼ်ပၢင်သွၼ်ၵူၼ်းဝၢၼ်ႈသင် ၵွင်ႈၵေႃႈဢမ်ႇမေႃယိပ်း။ ပေႃးပဵၼ်သိုၵ်းသိူဝ်ၼႆႉမႃး ၵူၼ်းဝၢၼ်ႈပႂ်ႉယၢမ်းၸိူဝ်းၼႆႉ တေတၢႆဢွၼ်တၢင်းၵူၺ်း။ ၵူၼ်းဝၢၼ်ႈဢွၼ်ၵၼ်ၵူဝ် ဢမ်ႇၶႂ်ႈပႂ်ႉယၢမ်း လႆႈႁႃပၼ်ငိုၼ်း 500,000 ၵႃႈဢမ်ႇလႆႈဢေႃႈ ဝႃႈၼႆ။ ဢၼ်ပျီႇတူႉၸိတ်ႉပဢူဝ်း PNO ၶဝ်ပၵ်းတပ်ႉဝႆႉၼၼ်ႉ ပဵၼ်ဝၢၼ်ႈၽြႃးလွႆ လွႆၼွႆႉ ယွင်ႇလႄႈပိၼ်ႇ ဝၢၼ်ႈၼမ်ႉဢုၼ်ႇ လႄႈ ဝၢၼ်ႈၼမ်ႉတူၵ်း ၸိူဝ်းၼႆႉသေ ၸႂ်ႉၵူၼ်းမိူင်းသူင်ႇပၼ် ႁေႃႇၶဝ်ႈၸွၵ်းၽၵ်း ၵူႈဝၼ်း ႁိုင်ၶၢဝ်းတၢင်းၸမ် 2 လိူၼ် ႁဵတ်းႁႂ်ႈၵူၼ်းဝၢၼ်ႈယၢပ်ႇၽိုတ်ႇၵိၼ်းၸႂ် ဝႃႈၼႆ။ ၵူၼ်းၸၢႆးဢႃႇယု 30 ပီ လၢတ်ႈၽူႈတွႆႇႁွၵ်ႈဝႃႈ PNO ၶဝ်ၸႂ်ႉၵူၼ်းဝၢၼ်ႈသူင်ႇႁေႃႇၶဝ်ႈၽၵ်းပၼ်ၵူႈဝၼ်း။ မၢင်ဝၢၼ်ႈတႄႉ လႆႈသူင်ႇတီႈၼႂ်းဝၢၼ်ႈ၊ မၢင်ဝၢၼ်ႈၶဝ်ၸႂ်ႉၵႂႃႇသူင်ႇတီႈၼႂ်းထိူၼ်ႇတီႈၶဝ်ယူႇ၊ လႆႈၵႂႃႇႁုင်တီႈၵျွင်းမုၼ်ၸဝ်ႈသေ သူင်ႇပၼ်ၸိူဝ်းၼႆႉၵူႈဝၼ်း မီးၸမ် 2 လိူၼ်ယဝ်ႉ။ ပေႃးၸႂ်ႉသူင်ႇၼႂ်းထိူၼ်ႇတႄႉ ဢမ်ႇႁတ်းပၼ်ၼၢင်းယိင်းၼႂ်းဝၢၼ်ႈၵႂႃႇ ၵူဝ်ဢမ်ႇမီးလွင်ႈႁူမ်ႇလူမ်ႈတႃႇၶဝ် ဝႃႈၼႆ။ ယွၼ်ႉသိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း လႄႈ ၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ် တီႈတၢင်းၽၢႆႇဢွၵ်ႇဝဵင်းဝၢၼ်ႈၶုၼ် ၼႂ်းထုင်ႉၼွင်ႁၢႆးယႃႈသေ ၽၢႆႇတၢင်းသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းလႄႈ ၵူၼ်းမိူင်းလႆႈပၢႆႈၽေးသိုၵ်း တႄႇႁူဝ်ပီ 2025 ထိုင်မႃးၼႂ်းလိူၼ်ဢေႃးၵတ်ႉၼႆႉ ၸင်ႇပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်း။ ၽွင်းပွၵ်ႈမိူဝ်းႁိူၼ်းၼၼ်ႉ ႁိူၼ်းယေးၵူၼ်းမိူင်းၵေႃႈ ထုၵ်ႇယႃႉၵဝ်း တဝ်သွၵ်ႈဝႆႉ သမ်ႉပေႃးမၢၵ်ႇပေႃးမိူဝ်မူတ်းၼႆယဝ်ႉ။ ၵူၼ်းၸၢႆးပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ မိူဝ်ႈႁဝ်းၶႃႈပၢႆႈၽေးသိုၵ်း မိူဝ်းႁိူၼ်းႁဝ်းၼၼ်ႉ ထုၵ်ႇသွၵ်ႈတဝ်ဝႆႉ ဢၼ်မီးၵႃႈၶၼ် သမ်ႉပေႃးဢမ်ႇၵိုတ်းသင်။ ႁဝ်းၶႃႈပွၵ်ႈမႃးႁိူၼ်း တိုၵ်ႉမီးမွၵ်ႈ 1 လိူၼ်ၵူၺ်း လႆႈတႄႇၶိုၼ်းမႂ်ႇမႂ်ႇမူတ်းဢေႃႈ ဝႃႈၼႆ။ ယၢမ်းလဵဝ် ပျီႇတူႉၸိတ်ႉပဢူဝ်း ႁၢမ်ႈၵူၼ်းပိုၼ်ႉတီႈ ၵႂႃႇသူၼ်ၵႂႃႇႁႆႈ တတ်းမၵ်းပၼ်ၶၢဝ်းယၢမ်း လွင်ႈၵႂႃႇမႃး ၵၢင်ၼႂ် 6 မူင်း ထိုင်ၵၢင်ၶမ်ႈ 6 မူင်းၼၼ်ႉၵူၺ်း။ ပေႃးဢမ်ႇႁဵတ်းၸွမ်း ၼင်ႇၶဝ်ဢွၵ်ႇမၢႆမီႈဝႆႉၼၼ်ႉ သင်ဝႃႈၺႃးယိုဝ်း ၶဝ်တေဢမ်ႇဢဝ်ပုၼ်ႈၽွၼ်းသင် ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆဢေႃႈၶႃႈ။ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇ သိုၵ်းမၢၼ်ႈထူဝ်းသိုၵ်း ၶဝ်ႈတီႉၺွပ်းၵူၼ်းမိူင်း 10 ၵေႃႉ တီႈဝဵင်းယွႃႇငၢၼ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ တႄႇၵၢင်လိူၼ်သႅပ်ႇထႅမ်ႇပႃႇ မိူဝ်ႈဝၼ်းထီႉ 14 ၼႆႉမႃး သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်း 200 ထူဝ်းသိုၵ်းၶဝ်ႈၼႂ်းဝၢၼ်ႈဢလေးၶျွင်း ၸႄႈဝဵင်းယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်းသေ တီႉၺွပ်းၵႂႃႇၵူၼ်းဝၢၼ်ႈ 10 ၵေႃႉ။ ၼႂ်းသိုၵ်းမၢၼ်ႈတီႉၺွပ်းၵႂႃႇၼၼ်ႉ ပႃးၼၢင်းယိင်း ဢႃႇယုၸမ် 32 ၵေႃႉ ၵူၼ်းၸၢႆးပႅတ်ႇၵေႃႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈတီႉၺွပ်းၵႂႃႇၵူၼ်းဝၢၼ်ႈ 10 ၵေႃႉၼၼ်ႉ ၵႂႃႇလႆႈ 2 ဝၼ်း ၼၢင်းယိင်းသွင်ၵေႃႉတႄႉ သိုၵ်းမၢၼ်ႈၶိုၼ်းပွႆႇမႃးယူႇသေတႃႉ ၵူၼ်းၸၢႆးပႅတ်ႇၵေႃႉတႄႉ သိုပ်ႇတီႉၺွပ်းဝႆႉ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈဢဝ်သၢႆသိုၵ်းသၢမ်သၢႆ ထူဝ်းသိုၵ်းၶဝ်ႈၼႂ်းဝၢၼ်ႈ။ ၵွၼ်ႇပႆႇထူဝ်းသိုၵ်းၶဝ်ႈၼၼ်ႉ ဢဝ်တရူၼ်းၶဝ်ႈၵူတ်ႇထတ်းၼႂ်းဝၢၼ်ႈဢွၼ်တၢင်းယဝ်ႉ တီႉၺွပ်းၵႂႃႇၵူၼ်းဝၢၼ်ႈ 10 ၵေႃႉ။ ၵူၼ်းဝၢၼ်ႈယင်းဢမ်ႇႁူႉလွင်ႈတၢင်းလီလီဝႃႈ သိုၵ်းမၢၼ်ႈမႃးတီႉၶဝ်ၵႂႃႇႁဵတ်းသင် ဝႃႈၼႆ။ သိုၵ်းမၢၼ်ႈၶဝ်ႈၵူတ်ႇထတ်းၵူၼ်းလုၵ်ႉၽိုၼ်ႉ ၼႂ်းဢိူင်ႇၼႂ်းဝၢၼ်ႈသေ လႄႇလမ်းႁႃ လွၵ်ႇငိူဝ်ႈတီႉၺွပ်းပႃး ပေႃႈမႄႈၵူၼ်းလုၵ်ႉၽိုၼ်ႉ လိူဝ်ၼၼ်ႉ ဢဝ်လူတ်ႉၵႃးၵူၼ်းၼႂ်းပိုၼ်ႉတီႈၵႂႃႇပႃးထႅင်ႈၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ လုၵ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈၶဝ် ၶဝ်ႈသွၵ်ႈႁႃ ၸုမ်းလုၵ်ႉၽိုၼ်ႉ ၸိူဝ်းမီးႁိမ်းႁွမ်းဝၢၼ်ႈၼႆႉ ၼႂ်းဝၼ်းထီႉ 13 9 လိူၼ် ပီ 2025 ၼၼ်ႉ ပဵၼ်ပၢင်တိုၵ်းၵမ်းၼိုင်ႈ။ ၽၢႆႇတၢင်းသိုၵ်းမၢၼ်ႈၵေႃႈ မီးၵူၼ်းလူႉတၢႆတင်းၼမ် ဝႃႈၼႆ။ လိူဝ်ၼၼ်ႉ ၼႂ်းလိူၼ်ဢေႃးၵတ်ႉ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ႁိူၼ်းၵူၼ်းဝၢၼ်ႈ ၺွင်ႇပိၼ်ႇတႃႇ ၵျွၵ်ႉတေႃး ၾႆးမႆႈလူႉၵွႆ ၵူၼ်းဝၢၼ်ႈႁူဝ်ၵူၼ်း 800 ပၢႆ လႆႈငိူင်ႉပၢႆႈၽေးသိုၵ်းဝႆႉ။ လုၵ်ႈၸုမ်းၽၢႆႇၸုမ်းလုၵ်ႉၽိုၼ်ႉ သိုပ်ႇလၢတ်ႈထႅင်ႈဝႃႈ သွင်ဝၢၼ်ႈၼၼ်ႉ ယၢၼ်ၵႆၵၼ်တင်းဝဵင်းသေတႃႉ ယွၼ်ႉသိုၵ်းမၢၼ်ႈၵႆႉထႅမ်ႁႅင်းသိုၵ်းသေ ၵႆႉဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ၵူၼ်းဝၢၼ်ႈလႆႈငိူင်ႉပၢႆႈၽေးသိုၵ်း။ လွင်ႈတုမ်ႉတိူဝ်ႉၵူၼ်းတႄႉဢမ်ႇမီး ဝႃႈၼႆ။ မိူဝ်ႈဝၼ်းထီႉ 12 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈ ႁႅင်းသိုၵ်းမွၵ်ႈ 100 ပၢႆ ထူဝ်းသိုၵ်းၶဝ်ႈၼႂ်းဢိူင်ႇၵျွၵ်ႉငႅတ်ႉ ၸႄႈဝဵင်းယွႃႇငၢၼ်ႇ ၵူတ်ႇထတ်းၵူၼ်းဝၢၼ်ႈၸိူဝ်းၵႂႃႇႁႆႈၵႂႃႇသူၼ် မၢင်ၵေႃႉၺႃးထုပ်ႉပေႃႉမၢတ်ႇၸဵပ်းပႃးသေ သိုၵ်းမၢၼ်ႈၶဝ် ပၵ်းတပ်ႉၼႂ်းဝၢၼ်ႈ ၸႂ်ႉၵူၼ်းပိုၼ်ႉတီႈသူင်ႇႁေႃႇၶဝ်ႈၽၵ်းပၼ်ၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈၶၢဝ်ႇၶွင်တင်းမူတ်းတင်းသဵင်ႈယူႇၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။